မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸီႈ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 7 ပီ 2021 ၶႃႈ။ ၼႂ်းတွၼ်ႈၼႆႉ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးတူၺ်းငဝ်းလၢႆးတီႈတၢင်းပွတ်းလႅၼ်လိၼ်ဢိတ်းၼိုင်ႈ ဝႃႈၸိူင်ႉၼင်ႇၼႆၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ၵႂႃႇတူၺ်းငဝ်းလၢႆးတီႈတၢင်းပွတ်းလႅၼ်လိၼ်တႆးၶႄႇၶႃႈ။ မိူဝ်ႈဝႃးၼႆႉ ႁဝ်းၶႃႈတူၺ်းငဝ်းလၢႆးလႅၼ်လိၼ်တႆးထႆးယဝ်ႉၼေႃႈ။ မိူဝ်ႈၼႆႉတႄႉၵေႃႈ ၵႂႃႇတၢင်းပွတ်းတႆးၶႄႇဢိတ်းၼိုင်ႈ ဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈ ယွၼ်ႉပိူဝ်ႈဝႃႈ ၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ 19 တိတ်းၸပ်းၽႄႈလၢမ်းလႄႈ လၢၼ်ႇလႅၼ်လိၼ်မိူင်းတႆးမိူင်းၶႄႇၼႆႉ လႆႈပိၵ်ႉဢိုတ်းဝႆႉတင်းမူတ်းၼႆၶႃႈဝႃႈၼႃႇ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ 19 တိတ်းၸပ်းၽႄႈလၢမ်းႁၢဝ်ႈႁႅင်းလႄႈ လၢၼ်ႇလႅၼ်လိၼ်မိူင်းတႆးမိူင်းၶႄႇ လႆႈပိၵ်ႉဢိုတ်းဝႆႉၸူဝ်ႈၶၢဝ်းသေ လွင်ႈတေႃႉသူင်ႇၵုၼ်ႇၵႃႉတၢင်းၶၢႆၸွမ်းလႅၼ်လိၼ်ၵေႃႈ လႆႈၵိုင်းၵၢင်းၵိုတ်းယင်ႉၵႂႃႇတင်းမူတ်းၼႆၶႃႈ။ ၵူၼ်းတေႃႉသူင်ႇၵုၼ်ႇၵႃႉတၢင်းၶၢႆၸွမ်းလႅၼ်လိၼ်မိူင်းတႆးမိူင်းၶႄႇၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ လၢၼ်ႇလႅၼ်လိၼ်မိူင်းတႆးမိူင်းၶႄႇၼႆႉ တင်ႈတႄႇဝၼ်းထီႉ 8 လိူၼ်ထူၼ်ႈ 7 ပီ 2021 ယၢမ်းၵၢင်ဝၼ်း 12 မူင်း ၾၢႆႇမိူင်းၶႄႇလႆႈပိၵ်ႉဢိုတ်းပႅတ်ႈယဝ်ႉ။ ဢမ်ႇလႆႈမၵ်းမၼ်ႈၶၢဝ်းယၢမ်းပိၵ်ႉဢိုတ်းလႄႈ ဢမ်ႇႁူႉဝႃႈတေပိုတ်ႇၽုၺ်ႇၶိုၼ်းမိူဝ်ႈလႂ်။ လၢမ်းၶႃႈတူၺ်းတႄႉၵေႃႈ ၸၢင်ႈတေႁိုင်လႆႈယူႇမွၵ်ႈ 14 ဝၼ်း ဢမ်ႇၼၼ်ၵေႃႈ 21 ဝၼ်း ၸိူဝ်းၼႆႉၶႃႈဢေႃႈ။ ၵွပ်ႈပိူဝ်ႈဝႃႈ လၢၼ်ႇလႅၼ်လိၼ်မိူင်းတႆးမိူင်းၶႄႇ ပိၵ်ႉဢိုတ်းယဝ်ႉလႄႈ လွင်ႈတေႃႉသူင်ႇၵုၼ်ႇၵႃႉၶၢႆ လႆႈၵိုတ်းယင်ႉၵႂႃႇတင်းမူတ်းသေလႄႈ လူတ်ႉၵႃးတၢင်ႇၵုၼ်ႇၵေႃႈ ၵိုတ်းၶမ်ဝႆႉယူႇၸွမ်းလၢၼ်ႇလႅၼ်လိၼ် မွၵ်ႈ 2000 လမ်းဝႃႈ 2000 လမ်း ၸႂ်ႈယဝ်ႉၶႃႈ 2000 လမ်းၼႆၶႃႈၼႃႇ ဢီႈၼႆၶႃႈဢေႃႈ။ ၸူဝ်ႈၽွင်းယၢမ်းတၢင်းပဵၼ်ၶူဝ်ႊဝိတ်ႉ 19 ၸူဝ်ႈၽွင်းယၢမ်းၼႆႉၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ 19 တီႈမူႇၸေႊ ၾၢႆႇမိူင်းတႆးၵေႃႈ တိူဝ်းၶိုၼ်ႈၼမ်ႁႅင်းသေလႄႈ တီႈၸေႊၵဝ်ႇ ၾၢႆႇတၢင်းမိူင်းၶႄႇၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ 19 တိူဝ်းၶိုၼ်ႈၼမ်ႁႅင်းမိူၼ်ၵၼ်။ ၵွပ်ႈပိူဝ်ႈၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ 19 တီႈဝဵင်းသူၺ်ႇလီႇ တိူဝ်းၶိုၼ်ႈၼမ်ႁႅင်းလႄႈ တင်ႈဢဝ်ဝၼ်းထီႉ 7 လိူၼ်ထူၼ်ႈ 7 ပီ 2021 ၾၢႆႇမိူင်းၶႄႇၵေႃႈ လႆႈပိၵ်ႉဢိုတ်းပႅတ်ႈ လွၵ်ႉတၢဝ်းဝႆႉၸူဝ်ႈၶၢဝ်းသေဢမ်ႇၵႃး ၽူႈမီးပုၼ်ႈၽွၼ်းၶဝ် ၸႂ်ႉမၢႆမီႈပိူင်ၵုမ်းထိင်းၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ 19 သေ ၸီႉသင်ႇႁၢမ်ႈၵူၼ်းမိူင်းဢွၵ်ႇၼွၵ်ႈႁိူၼ်းယေးၼႆယဝ်ႉ။ ဝၢႆးတပ်ႉသိုၵ်းမၢၼ်ႈ ယိုတ်းဢမ်းၼၢတ်ႈၸိုင်ႈမိူင်း လူၺ်ႈဢမ်ႇတြႃးယဝ်ႉ ဢမ်ႇဝႃႈၵၢၼ်မိူင်း လွင်ႈႁူမ်ႇလူမ်ႈၵူၼ်းမိူင်းလႄႈ ပၢႆးမၢၵ်ႈမီးၵူႈၾၢႆႇၾၢႆႇၵေႃႈ ယုပ်ႈယွမ်းလူင်းသေဢမ်ႇၵႃး ၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ 19 ပွၵ်ႈထူၼ်ႈသၢမ် တိတ်းၸပ်းၽႄႈလၢမ်းထႅင်ႈလႄႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်း တူဝ်ႈတၢင်းမိူင်းႁူမ်ႈတုမ် တူၵ်းၵိၼ်းၶၢၼ်ၸႂ်ၼႆၶႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 7 ပီ 2021 ၵူၺ်းၼင်ႇၵဝ်ႇ ၸုမ်းပရႁိတဝဵင်းမူႇၸေႊ လၢတ်ႈတီႈသိုဝ်ႇၶၢဝ်ႇ BBC ဝႃႈ ၽူႈၵုမ်းၸီႉသင်ႇၾၢႆႇတေႃႉသူင်ႇၵုၼ်ႇၵႃႉတၢင်းၶၢႆလႅၼ်လိၼ် တီႈပၢၵ်ႇႁႃႈလၵ်းၶႃႈၼေႃႈ။ ၽူႈႁပ်ႉထမ်းၵၢၼ်ႁွင်ႈၵၢၼ်ၾၢႆႇပၢႆးမၢၵ်ႈမီးလႄႈ လွင်ႈတေႃႉသူင်ႇၵုၼ်ႇၵႃႉတၢင်းၶၢႆ 12 ၵေႃႉ ႁူမ်ႈပႃးတင်းၽူႈႁပ်ႉထမ်းၵၢၼ်ႁွင်ႈၵၢၼ်ၾၢႆႇၶွၼ်ႇၸဵတ်းၵေႃႉ တီႈမူႇၸေႊ တိုတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ 19 ၼႆယဝ်ႉ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇ တႆးၾရီးတွမ်ႇ ဢွၵ်ႇဝႆႉၶႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၼႆၸိုင် ႁဝ်းၶႃႈတေလႆႈႁၼ်ဝႃႈ မၼ်းၼမ် မၼ်းတိူဝ်းၶိုၼ်ႈႁႅင်းတႄႉတႄႉၼႆၶႃႈၼေႃႈ။ တီႈမူႇၸေႊ ၼမ်ႉၶမ်းၵေႃႈၼမ်ၶႃႈၼႃႇ။ မိူၼ်ၸိူင်ႉၼင်ႇတီႈမူႇၸေႊၼႆႉ ႁူင်းယႃၵေႃႈသမ်ႉပေႃးတဵမ်ၼႆၶႃႈၼေႃႈ။ ၶႃႈ ႁႅဝ်လႄႈ တီႈတၢင်းၼမ်ႉၶမ်းၼႆၶႃႈၼေႃႈ ၵေႃႈၼင်ႇႁိုဝ်သမ်ႉပေႃးတေၸၢင်ႈမီးပိုၼ်ႉတီႈယူတ်းယႃၵူၼ်းပဵၼ်ၼၼ်ႉၼႆၵေႃႈ လႆႈၶႂၢၵ်ႈပိုၼ်ႉတီႈထႅင်ႈလူးၵွၼ်ႇဝႃႈၼႆၶႃႈ။ ႁႅဝ်လႄႈ ၶႂ်ႈႁႂ်ႈပီႈၼွင်ႉၶႃႈလႆႈႁပ်ႉႁူႉၶႃႈၼေႃႈဝႃႈ တၢင်းပဵၼ်ၶူဝ်ႊဝိတ်ႉ 19 ဢၼ်ဝႃႈၼႆႉၼေႃႈ ႁဝ်းၶႃႈလႆႈငိၼ်းၵူၺ်းၼႆ မၼ်းဢမ်ႇၸၢင်ႈမႃးၸမ်ႁဝ်းယူႇၼႆ ဢမ်ႇလၢတ်ႈလႆႈႁႂ်ႈဢိတ်းၶႃႈၼႃႇ။ မၼ်းဢမ်ႇၸၢင်ႈလၢတ်ႈႁႂ်ႈဢိတ်းၼႆၶႃႈၼေႃႈ။ မၼ်းၸၢင်ႈမႃးၸမ်ႁဝ်းႁႅဝ်လႄႈ ႁဝ်းၵေႃႈၸၢင်ႈတိတ်းၸပ်းမၼ်းလႆႈၼႆၶႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈဢမ်ႇၾၢင်ႉလီလီ ႁဝ်းၶႃႈဢမ်ႇလုမ်းလႃးတူၺ်းထိုင်ပၢႆးယူႇလီႁဝ်း ႁဝ်းၶႃႈဢမ်ႇၵႅတ်ႇၵင်ႈတႄႉတႄႉၼႆၶႃႈ။ မိူၼ်ၸိူင်ႉၼင်ႇၵူၼ်းတီႈဢၼ်ၶၢဝ်ႇသၢႆမွၵ်ႇႁွမ်ႁူႉၸၵ်းၸိူဝ်းၼႆႉၶႃႈၼႃႇ ၵူၼ်းတိတ်းၸပ်းၵေႃႈ သမ်ႉပေႃးမီးလၢႆၵေႃႉယဝ်ႉၼႆၶႃႈဢေႃႈ။ ၵူၺ်းၵႃႈ ၶၢဝ်ႇတႄႉၵေႃႈ ဢမ်ႇၵႂႃႇတၢင်းလႂ်ၼႆၶႃႈၼေႃႈ။ ၵမ်းပီႈၼွင်ႉၶဝ်တေဝႃႈ ဢူၺ်း ၵမ်းသၢႆမွၵ်ႇႁွမ်ၵေႃႈ ၸပ်းဝႆႉယဝ်ႉၼႆၶႃႈၼႃႇ။ ၵေႃႈၶတ်းၸႂ်လုမ်းလႃးတူဝ်ၸဝ်ႈၵဝ်ႇ ဢမ်ႇၵႂႃႇတၢင်းလႂ်ၶႃႈ။ လိူဝ်သေဝႃႈ ၵႂႃႇသိုဝ်ႉတၢင်းၵိၼ်ၵူၺ်းၼႆၶႃႈဢေႃႈ။ ၶႃႈ ၼႆႉၵေႃႈ ယွၼ်းၽၢၵ်ႇထိုင်ပီႈၼွင်ႉၶႃႈ ၵူႈၵေႃႉၼႆၶႃႈၼႃႇ။ လုၵ်ႉတီႈၼႆႈသေလႄႈ ၵမ်းၼႆႉ တေၵႂႃႇတူၺ်းထႅင်ႈတွၼ်ႈၼိုင်ႈၶႃႈၼေႃႈ။ လုၵ်ႉတီႈလႅၼ်လိၼ်တႆးၶႄႇႁေ ၵမ်းၼႆႉသမ်ႉ တေဢွၼ်ပီႈၼွင်ႉၶႃႈ ၵႂႃႇတူၺ်းထႅင်ႈ ငဝ်းလၢႆးၶၢဝ်ႇငၢဝ်း တီႈတၢင်းပွတ်းၼွၵ်ႈမိူင်း ဢိတ်းၼိုင်ႈ ဝႃႈၸိူင်ႉၼႆၶႃႈဢေႃႈ။ ၼႆႉၵေႃႈ ၽွင်းလူင်ၶႃႈ ၽွင်းလူင်ၾၢႆႇၼွၵ်ႈမိူင်း မိူင်းဢမေႇရိၵၢၼ်ႇ လႄႈ ၸုမ်းတူင်ႇဝူင်းၵူၼ်းမိူင်းႁူမ်ႈတုမ် လႆႈဢုပ်ႇဢူဝ်းၵၼ်ၼႆၶႃႈဝႃႈ။ ပိူၼ်ႈဢုပ်ႇဢူဝ်းသင်ၵၼ်ၼေႃႈ ၼႆၼေႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 7 ပီ 2021 လိူၼ် 7 လပ်းၶႃႈၼေႃႈ ပီတႆးၸွႆႈ 115 ၼီႈ ၽွင်းလူင်ၾၢႆႇၼွၵ်ႈမိူင်း မိူင်းဢမေႇရိၵၢၼ်ႇ လႄႈတင်း ၸုမ်းတူင်ႇဝူင်းၵူၼ်းမိူင်းႁူမ်ႈတုမ် လႆႈဢုပ်ႇဢူဝ်းၵၼ်ၵႂႃႇ လူၺ်ႈလၢႆးတၢင်းဢွၼ်ႇလၢႆးၶႃႈၼေႃႈ ဝီႇတီႇဢူဝ်ႇၶွၼ်ႇၾရႅၼ်ႉၼႆၶႃႈဢေႃႈ။ ယူႇတီႈၽွင်းလူင်ၶႃႈၼေႃႈ ၽွင်းလူင်ၾၢႆႇၼွၵ်ႈမိူင်းလၢတ်ႈဝႃႈ ယူႇတီႈဢမေႇရိၵၢၼ်ႇသေ လႆႈတႅပ်းတတ်းတမ်းဝၢင်းၶေႃႈမုင်ႈမၢႆဝႆႉယဝ်ႉဝႃႈၼႆ တႃႇမိူင်းႁူမ်ႈတုမ် ပေႃးတေၵေႃႇသၢင်ႈလႆႈ တီႇမူဝ်ႇၶရေႇသီႇ သုၼ်ႇလႆႈသုၼ်ႇပဵၼ်ၵူၼ်းလႄႈ တႃႇမီးလွင်ႈၽဵင်ႇပဵင်းပဵၼ်ထမ်းတြႃးၼၼ်ႉ တေႁူမ်ႈမိုဝ်းၸွမ်းၵူၼ်းမိူင်းႁူမ်ႈတုမ်လႄႈ ယူႇတီႈဢမေႇရိၵၢၼ်ႇၵေႃႈ ၸုၵ်းယူႇၾၢႆႇလဵဝ်ၵၼ်တင်း ၵူၼ်းမိူင်းႁူမ်ႈတုမ် ၸိူဝ်းဢၼ်ၶတ်းၸႂ်တႃႇမိူင်းႁူမ်ႈတုမ် ပေႃးတေလႆႈၶိုၼ်းတီႇမူဝ်ႇၶရေႇသီႇၼၼ်ႉ ဝႃႈၼႆၶႃႈ။ ႁွင်ႈၵၢၼ်ၾၢႆႇၼွၵ်ႈမိူင်း မိူင်းဢမေႇရိၵၢၼ်ႇ ယင်းဢွၵ်ႇလိၵ်ႈပိုၼ်ၽၢဝ်ႇဝႃႈ ယူႇတီႈၽွင်းလူင်ၾၢႆႇၼွၵ်ႈမိူင်း မိူင်းဢမေႇရိၵၢၼ်ႇသေ ပၼ်ႁႅင်းဢီးလႄႈ တေၵမ်ႉၸွႆႈထႅမ်ၸွမ်း တႃႇႁႂ်ႈၽူႈဢၼ်မီးတၢင်းၽိတ်း ၼႂ်းတွၼ်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼႂ်းမိူင်းႁူမ်ႈတုမ်လႄႈ ၵူၼ်းၸိူဝ်းဢၼ်မီးပုၼ်ႈၽွၼ်းၼႂ်းတွၼ်ႈႁဵတ်းၵၢၼ် ႁႂ်ႈမီးလွင်ႈလႅၵ်ႈလၢႆႈတီႇမူဝ်ႇၶရေႇသီႇ ၼႂ်းမိူင်းႁူမ်ႈတုမ် ႁူၼ်လင်ၵႂႃႇၶိုၼ်းၸိူဝ်းၼၼ်ႉၼႆၶႃႈ။ ပေႃးတေလႆႈႁပ်ႉတၢင်းၽိတ်းလႄႈ ဢဝ်တၢင်းၽိတ်းၶဝ်ၸိူဝ်းၼၼ်ႉလႆႈ ဝႃႈၼႆၶႃႈဢေႃႈ။ ၶႃႈ ၶေႃႈမုၼ်းဢၼ်ၼႆႉၵေႃႈ သိုဝ်ႇၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉဝႃႈၼင်ႇၼႆၼႆၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇယဝ်ႉ ပဵၼ်ဝႆႉၸိူင်ႉႁိုဝ်ၽွင်ႈၶႃႈၼေႃႈ။ ၵေႃႈ ပေႃးဝႃႈႁဝ်းၶႃႈမႃးတူၺ်း ငဝ်းလၢႆးတီႈၼႂ်းမိူင်းႁူမ်ႈတုမ်မိူဝ်ႈၼႆႉၵေႃႈ ပဵၼ်လွင်ႈတီႈဢၼ် လၢႆလၢႆၵေႃႉၵေႃႈ ၸႂ်ဢမ်ႇလီၸွမ်းၶႃႈၼေႃႈ။ လၢႆၸိူဝ်ႉလၢႆပိူင် တီႈဢၼ်ၵိူတ်ႇၶိုၼ်ႈ ၸွမ်းၼင်ႇၶၢဝ်ႇငၢဝ်း တီႈဢၼ်ႁဝ်းၶႃႈလႆႈႁၼ်ၵၼ်ယူႇ ၵူႈမိူဝ်ႈၵူႈဝၼ်းၶႃႈၼေႃႈ။ မိူဝ်ႈၵႆႈတွၼ်ႈၼိုင်ႈၼၼ်ႉ တီႈႁဝ်းၶႃႈမႃးလၢတ်ႈၵဵဝ်ႇၵပ်းဝႆႉလွင်ႈၵၢၼ်ၵပ်းသိုပ်ႇၼၼ်ႉၵေႃႈၼေႃႈ ထႄႇလီႇၼေႃးၼႆႉၵေႃႈ သမ်ႉဝႃႈၶၢႆယဝ်ႉၼႆ ဢၼ်ၼႆႉၶႃႈၼေႃႈ။ လၢႆလၢႆၵေႃႉၵေႃႈ တေငိၼ်းသေလၢႆ ယဝ်ႉၵေႃႈမွင်ႇၸႂ်ၶႃႈၼေႃႈ ဝႃႈ ဢူဝ်ႈ မိူင်းႁဝ်းၼႆႉ ႁဵတ်းႁိုဝ်ႁဵတ်းႁႃၼႆႉ မၼ်းတေၶိုၼ်းႁူၼ်လင်ၵႂႃႇထႅင်ႈယဝ်ႉႁႃႉ ႁဵတ်းၼႆၼႃႇၼေႃႈ။ ၵေႃႈတေမီးၵႂၢမ်းထၢမ် ၵွပ်ႈပိူဝ်ႈသင်လႄႈဝႃႈၼၼ်ၼႆ မိူဝ်ႈဢွၼ်တၢင်းၼႆႉၶႃႈၼေႃႈ တွၼ်ႈတႃႇႁဝ်းၶႃႈတေၵပ်းသိုပ်ႇၵပ်းသၢၼ် သင်ဝႃႈၸိူဝ်းၼႆႉၼႆ မၼ်းၵေႃႈယၢပ်ႇယူႇယဝ်ႉ ဢမ်ႇၸႂ်ႈ။ ဢၼ်တိုၵ်ႉၵပ်းသိုပ်ႇၵပ်းသၢၼ်ၵၼ်လႆႈမႃးၼႆႉ မၼ်းၵေႃႈငၢႆႈမႃးၼႆႉ ဢမ်ႇလၢႆပီၵူၺ်းၼႃႇ။ ဝႃႈၼၼ်ၼႃႇ ၽႂ်မီးတူဝ်ထူပ်းၶႆႈၼႄၵၼ်လႆႈၼႃႇ 4-5 ပီၸိူဝ်းၼႆႉၵူၺ်းယဝ်ႉ 2-3 ပီၸိူဝ်းၼႆႉၵူၺ်းယဝ်ႉၼေႃႈ 3-4 ပီ မွၵ်ႈၵႃႈၼႆႉၵူၺ်းယဝ်ႉ ဢၼ်ၵပ်းသိုပ်ႇၵပ်းသၢၼ်ၵၼ် ငၢႆႈဝႃႈသင်ဝႃႈၸိူဝ်းၼႆႉၼႃႇၼေႃႈ။ မိူဝ်ႈလဵဝ်ၵေႃႈသမ်ႉ ပဵၼ်ႁဵတ်းၸိူင်ႉၼႆ မၼ်းလီမႆႈၸႂ်ဝႃႈ လွင်ႈၵပ်းသိုပ်ႇၼႆႉ မၼ်းတေပဵၼ်ႁိုဝ်မႃးထႅင်ႈ ႁဵတ်းၼႆၼၼ်ႉၶႃႈၼႃႇ။ ပေႃးဝႃႈ မၼ်းယူႇပႃႈတႂ်ႈၶွင်သိုၵ်းမၢၼ်ႈၵုမ်းၵမ်ၼႆၵေႃႈ ပေႃးဝႃႈသၢၼ်ၶတ်းသိုၵ်းမၢၼ်ႈၼႆၵေႃႈ ၶဝ်ၵေႃႈတေၸၢင်ႈႁူႉဝႃႈ ႁဝ်းသူင်ႇၶေႃႈမုၼ်းၸုမ်းၾၢႆႇသွင်သဵၼ်ႈၸိူင်ႉႁိုဝ်ၼႆ ပိူၼ်ႈၵေႃႈတေၸၢင်ႈႁူႉႁဝ်းၼႆ မၼ်းတေပဵၼ်ႁဵတ်းၼၼ်ၶႃႈၼႆႉ။ ၶႃႈ ၼႆႉၵေႃႈ ဢုပ်ႇလၢတ်ႈၼႄၵၼ် ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၼႆၶႃႈၼေႃႈ။ ၼင်ႇႁိုဝ်တေႁူႉငဝ်းလၢႆးၶိုတ်းတၼ်းၼၼ်ႉၵေႃႈ ၶႅၼ်းတေႃႈၸွႆႈတဵၵ်းဝႆႉ သပ်ႉသၶရၢႆႉ လႄႈ ၾေႃးလူဝ်း တိတ်းတၢမ်းဝႆႉ ထုၵ်ႇၸႂ် တဵၵ်းၶိင်ႇ ၸိူဝ်းၼႆႉဝႆႉသေၵမ်းၼႆၶႃႈၼေႃႈ။ ယိၼ်းၸူမ်းၶႃႈဢေႃႈ။ မႂ်ႇသုင်ၶႃႈ။